မႂ်ႇသုင်ပီႈၼွင်ႉတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈလွင်ႈၾႆးထႅင်ႈယဝ်ႉၼႆၶႃႈၼေႃႈ။ ၾႆးႁဝ်းၵေႃႈမီးၼမ်ၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ၊ ဢၼ်ၶႃႈဢမ်ႇပႆႇလႆႈလၢတ်ႈၵေႃႈမီးၼမ်ၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၾႆး ၼမ်ႉမၼ်းၶိူင်ႈၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈၶႃႈ သင်ဝႃႈၾႆးဢၼ်ၼႆႉၶျူဝ်း မၼ်းတေပဵၼ်ဢီႈသင်ၼႆၶႃႈၼေႃႈ။ ပေႃးဝႃႈႁဝ်းသတၢတ်ႉယဝ်ႉ ၾႆးဢၼ်ၼမ်ႉမၼ်းၶိူင်ႈၼႆႉ တိုၵ်ႉၶျူဝ်းၶႃႈၼႃႇ ပီႈၼွင်ႉၶႃႈၼႃႇ၊ ႁဝ်းတေလႆႈၸႅတ်ႈၶႃႈ။ ၼိုင်ႈ ၼမ်ႉမၼ်းၶိူင်ႈပီႈၼွင်ႉၶဝ်ၼၼ်ႉ ၸွင်ႇယၢမ်ႈပဵၼ်ဢိၼ်ႇၸိၼ်ႇဝႆႇၶႃႈၼေႃႈ။ ၵမ်းၶႃႈတေဝႃႈထႅင်ႈၶႃႈ ဢိၼ်ႇၸိၼ်ႇဝႆႇၶႃႈၼႃႇ၊ ဢိၼ်ႇၸိၼ်ႇဝႆႇပီႈၼွင်ႉၶဝ်ၼၼ်ႉ ၸွင်ႇယၢမ်ႈပဵၼ်မႃးၶႃႈၼႄႇ။ လႄႈၵေႃႈ ဢိၼ်ႇၸိၼ်ႇဝႆႇၼၼ်ႉ ၸွင်ႇမၼ်းႁိုင်ၶႃႈၼေႃႈ။ ပီႈတီႈတႄႉမၼ်း ဢိၼ်ႇၸိၼ်ႇဝႆႇၼႆႉ မၼ်းၸႂ်ႉ 3 ထိုင် 4 လိူၼ်ၶႃႈၼေႃႈ။ လႄႈတႄႉ လႄႈၵေႃႈ ဢိၼ်ႇၸိၼ်ႇဝႆႇမၼ်းတေမီးၵဵတ်ႇ ပိူဝ်ႇၼမ်ႉမၼ်းၶွင်မၼ်းပဵၼ် 13-0 ၼႆႉ 5-30 ၼႆႉ ဢီႈသင်တၢင်ႇတၢင်ႇၶႃႈၼေႃႈ။ ဢၼ်ၼၼ်ႉမၼ်းတေလႆႈ 10,000 ၵီႇလူဝ်ႇၶႃႈၼႄႇ၊ 15,000 ၼႆႉ 1,000 ၵီႇလူဝ်ႇၼႆႉ 5,000 ၵီႇလူဝ်ႇၼႆႉ မၼ်းတေမီးၸိူင်ႉၼၼ်ၶႃႈၼႃႇ ပီႈၼွင်ႉၶဝ်ၼႃႇ။ ဢေႃႈ ပေႃးဝႃႈမၼ်းလိူဝ်ၸိူင်ႉၼၼ်ၼႆတႄႉ ပီႈၼွင်ႉၶဝ် ၼမ်ႉမၼ်းပီႈၼွင်ႉၶဝ်တေတုင်ၶႃႈ။ ပေႃးၼမ်ႉမၼ်းတုင်ၼႆတႄႉ ပေႃးႁွင်ႉႁႃၾႆးၼမ်ႉမၼ်းၶိူင်ႈၶႃႈၼႃႇ၊ ၾႆးၼမ်ႉမၼ်းၶိူင်ႈတေၶျူဝ်းၶိုၼ်ႈမႃးၶႃႈၼႃႇ။ ပေႃးၾႆးၼမ်ႉမၼ်းၶိူင်ႈၶျူဝ်းၼႆတႄႉ ဢၼ်ၼၼ်ႉသူႁဝ်းတေလႆႈၸႅတ်ႈတူၺ်းၶႃႈ ပီႈၼွင်ႉၶႃႈ။ မႃးၶႃႈ ႁဝ်းၸႅတ်ႈတူၺ်း ႁဝ်းလႆႈၸႅတ်ႈတူၺ်းၼမ်ႉမၼ်းၶိူင်ႈၶႃႈၼႃႇ ပီႈၼွင်ႉၶဝ်ၼႃႇ။ ႁဝ်းၸၵ်းတူၺ်းၼႃႇၶႃႈ။ ၼမ်ႉမၼ်းၶိူင်ႈႁဝ်းၸၵ်းၶိုၼ်ႈမႃးၼႆႉ ႁဝ်းတူၺ်းဢႃႈ ႁဝ်းၸႅတ်ႈတူၺ်းဝႃႈ ၼမ်ႉမၼ်းၶိူင်ႈႁဝ်းၼႆႉ တွင်းမၼ်းမီး တွင်းမၼ်းယူႇထိုင်တၢင်းၼိူဝ်ၼႆႉၶႃႈၼႄႇ။ မၼ်းတေမီးသွင်ၶိတ်ႇၶႃႈၼႃႇ ၶႃႈယၢမ်ႈလၢတ်ႈၼႄပီႈၼွင်ႉၶဝ်ၼႃႇ။ မၼ်းတေမီးသွင်ၶိတ်ႇၶႃႈၼႃႇ တွင်းမၼ်းယူႇၶိတ်ႇတၢင်းၼိူဝ်ၼႆႉၶႃႈၼႄႇ။ ပေႃးမၼ်းယူႇၶိတ်ႇတၢင်းၼိူဝ် လႄႈၵေႃႈ ၼမ်ႉမၼ်းပီႈၼွင်ႉၶဝ်ၼႆႉ တွင်းမၼ်းသႂ်မိူၼ်ၼႆၶႃႈၼႄႇ ပီႈၼွင်ႉ တွင်းမၼ်းသႂ်မိူၼ်ၼႆၶႃႈၼႄႇ ပီႈၼွင်ႉၶဝ်တႄႉ။ ထႃႈမၼ်းသႂ်မိူၼ်ၼႆ လဵၵ်ႉၵီႇလူဝ်ႇၼမ်ႉမၼ်းၶိူင်ႈပီႈၼွင်ႉ ဢမ်ႇယၢမ်ႈပဵၼ်ဢွင်ႈႁိုင်ၼႆတႄႉ ပီႈၼွင်ႉၶဝ်ပဵၼ်ဢႃႈၼႃႇ။ ပေႃးဢမ်ႇၼၼ်တႄႉ ၼမ်ႉမၼ်းၶိူင်ႈပီႈၼွင်ႉၶဝ်ၶျူဝ်း လႄႈၵေႃႈ ပေႃးႁႅင်ႈၼႆၵေႃႈ ၼမ်ႉမၼ်းပီႈၼွင်ႉၶဝ်ၶျူဝ်းၶႃႈၼႃႇ။ ပေႃးႁႅင်ႈၼႆၵေႃႈၼႃႇ ႁၢင်ၼမ်ႉမၼ်းၶိူင်ႈၼၼ်ႉ မၼ်းတေၶျူဝ်းၶိုၼ်ႈမႃးၶႃႈၼႃႇ။ လႄႈၵေႃႈ တေမီးသႅၼ်ႇသိူဝ်ႇၼမ်ႉမၼ်းၶိူင်ႈၶႃႈၼႃႇ။ ပေႃးဝႃႈၾႆးၼႆႉၶျူဝ်းၼႆၵေႃႈ ၸႅတ်ႈတူၺ်းဝႃႈ ၼမ်ႉမၼ်းၶိူင်ႈႁဝ်းတွင်းယွမ်း ၸွင်ႇမၼ်းလမ်ၶႃႈၼႄႇ ၸွင်ႇႁဝ်းလႆႈပဵၼ်ႁိုင်ႁဝ်းဝႃႈၼႆ ၸိူင်ႉၼႆ ႁဝ်းၸႅတ်ႈတူၺ်းၼႃႇ။ ပေႃးဝႃႈၸႅတ်ႈတူၺ်းယဝ်ႉဝႃႈ ၼမ်ႉမၼ်းၵေႃႈတိုၵ်ႉပဵၼ်ၵူၺ်း ဢၼ်ၼၼ်ႉၵေႃႈတိုၵ်ႉႁဵတ်းၵူၺ်း ၵူၺ်းၵႃႈၾႆးၶျူဝ်းၶိုၼ်ႈမႃးၼႆၼေႃႈ။ ယဝ်ႉၵေႃႈ မၼ်းတေမီးသႅၼ်ႇသိူဝ်ႇၶႃႈၼႃႇ ပီႈၼွင်ႉၶႃႈၼႃႇ၊ သႅၼ်ႇသိူဝ်ႇၼမ်ႉမၼ်းၶိူင်ႈၶဝ်ဢႃႈ ပိူၼ်ႈႁွင်ႉၶႃႈၼႃႇ။ ဢေႃႈ ႁဝ်းတေလႆႈတူၺ်းဝႃႈ သႅၼ်ႇသိူဝ်ႇၼမ်ႉမၼ်းၶိူင်ႈႁဝ်းၼၼ်ႉ ၸွင်ႇမၼ်းၶၢတ်ႇၼႄႇ ၸွင်ႇမၼ်းၵွႆၼႄႇ သၢႆၾူင်းသၢႆၾႆး ၸွင်ႇမၼ်းၵွႆၶႃႈၼႄႇ ၸိူင်ႉၼၼ်ၶႃႈၼႃႇ ပီႈၼွင်ႉၶႃႈ တေလႆႈၶျႅၵ်ႉၸိူင်ႉၼၼ်ၶႃႈ။ ယဝ်ႉၵေႃႈ ပေႃးပဵၼ်ၼမ်ႉမၼ်းၶိူင်ႈၼႆ မၢင်ၵေႃႉဢမ်ႇၵႆႉပဵၼ်ပႃးၵွင်ႈ ၵွင်ႈၼမ်ႉမၼ်းၶိူင်ႈၶႃႈၼေႃႈ ပိူၼ်ႈႁွင်ႉၶႃႈၼေႃႈ ၾိတ်ႉတႃႇပူးၼႆႉၶႃႈ မိူင်းတႆးၶဝ်ႁွင်ႉၶႃႈၼႃႇ။ ဢေႃႈ ပေႃးပီႈၼွင်ႉၶဝ်ပဵၼ်ၼမ်ႉမၼ်းၶိူင်ႈၼိုင်ႈပွၵ်ႈ ပဵၼ်ၼၼ်ႉၶဝ်ပဵၼ်ပႅတ်ႈလႄႈၼႃႇ ယႃႇပေၸႂ်ႉၶႃႈ။ ပေႃးဝႃႈဢၢႆႈၼၼ်ႉတၼ်ၼႆၵေႃႈ မၼ်းတေႁဵတ်းႁႂ်ႈၾႆးၶိူင်ႈႁဝ်းၼႆႉ ၼမ်ႉမၼ်းမၼ်းၶဝ်ႈၵႂႃႇ မၼ်းလုတ်ႇၶိုၼ်ႈမႃးလႆႈ မၼ်းသုၵပူၵ်ႇၼႃႇၶႃႈၼေႃႈ မၼ်းတၼ်ပႅတ်ႈၼၼ်ႉၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ယဝ်ႉၵေႃႈ မၼ်းတေႁဵတ်းႁႂ်ႈၾႆးၶိူင်ႈႁဝ်းၶျူဝ်းၼႆၵေႃႈ မၼ်းပဵၼ်ၵႂႃႇလႆႈၶႃႈၼႃႇ ပီႈၼွင်ႉၶဝ်ၼႃႇ။ ပေႃးပဵၼ်ၼမ်ႉမၼ်းၶိူင်ႈၼႆၵေႃႈ ပဵၼ်ပႃးၵွင်ႈၶႃႈၼႃႇ ပီႈၼွင်ႉၶဝ် ယႃႇပေသေလၢႆၶႃႈ ယႃႇပေဝႆႉၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် မီးၶေႃႈထၢမ်သင်သေဝႃႈၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼေႃႈ။ ယဝ်ႉၶွင်ဢၼ်ၶႃႈ ၾႆးၶတ်း ၾႆးၼႃႈဝႃႈ တူဝ်လၢင်ႉ ဢေးၾူင်း ဢေးၾေႃးဝႃႈ ၸိူဝ်းၼၼ်ႉၵေႃႈ မီးဝႆႉၶႃႈၼႃႇ ပီႈၼွင်ႉၶဝ်ၼႃႇ။ ယဝ်ႉၵေႃႈ မၼ်းတေမီးထႅင်ႈမဵဝ်းၶႃႈၼႃႇ။ သင်ဝႃႈပီႈၼွင်ႉၶဝ် ဢမ်ႇယၢမ်ႈလၢင်ႉၶိူင်ႈႁဝ်းၼႆၶႃႈၼေႃႈ ထၢႆႇၼမ်ႉမၼ်း တႃႇသေႇ တႃႇသေႇ သွင်သၢမ်ပွၵ်ႈ ယဝ်ႉၵေႃႈ ဢမ်ႇယၢမ်ႈလၢင်ႉၶိူင်ႈၼႆၶႃႈၼေႃႈ မၼ်းတေမီး ၾိတ်ႉသျိင်ႉဢွႆး ပိူၼ်ႈႁွင်ႉဝႃႈ တူဝ်ၼမ်ႉယႃႈလၢင်ႉၶိူင်ႈၶႃႈၼႃႇ။ ပေႃးၶၢဝ်းၼႃႈမႃး ၶႃႈတေမႃးႁဵတ်းၼႆၶႃႈၼေႃႈ။ ဢေႃႈ မိူဝ်ႈလဵဝ်တႄႉ ႁဝ်းဝႃႈ ဢဝ်ၾႆးၼမ်ႉမၼ်းၶိူင်ႈၼႆႉၵွၼ်ႇၶႃႈ ပီႈၼွင်ႉၶဝ်ၼေႃႈ။ သင်ဝႃႈပီႈၼွင်ႉၶဝ် မီးလွင်ႈယၢပ်ႇ လွင်ႈလူတ်ႉလွင်ႈၵႃးၼႆၵေႃႈ တွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼႃႇ။ မႂ်ႇသုင်ၶႃႈ။